ၶေႃႈ ၾၢင်ႉတႃႇမႄႈၸဝ်ႈႁိူၼ်း ဢမ်ႇၼၼ် မႄႈလုၵ်ႈဢွၼ်ႇ ဢၼ်ထုၵ်ႇလီလႆႈၾၢင်ႉဝႆႉ တေႃႇၸဝ်ႈၽူဝ် 10 ၶေႃႈ။ ပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းတိုၵ်ႉပဵၼ်မႄႈၸဝ်ႈႁိူၼ်းဝႆႉလႄႈသင် ဢမ်ႇၼၼ် တေတႄႇၼႃႈႁိူၼ်းသေ တေပဵၼ်မႄႈၸဝ်ႈႁိူၼ်းလႄႈသင် ဢမ်ႇၼၼ် ဢမ်ႇပႆႇတႄႇလႄႈသင် ၼႂ်း 10 ၶေႃႈၼႆႉ ထုၵ်ႇလီလႆႈႁူႉတႄႉတႄႉလႄႈ ထုၵ်ႇလီလႆႈၾၢင်ႉတႄႉတႄႉၼႆ ႁဝ်းၶႃႈမႃးထွမ်ႇငိၼ်း လဵပ်ႈႁဵၼ်းၸွမ်းၵၼ်ၵႂႃႇၶႃႈ။ ၼိုင်ႈ၊ တေႃႇၼႃႈဢူၺ်းၵေႃႉ ဢမ်ႇၼၼ် တေႃႇၼႃႈၶႅၵ်ႇ ယႃႇထႃႉလႃႇႁွင်ႉသႅၼ်ႇႁိုတ်းသႂ်ႇ လၢတ်ႈပၢၵ်ႇၸႃႉသဵင်ၸၢင် တေႃႇၸဝ်ႈၽူဝ်ႁဝ်းလႃးလႃး။ ဝၢႆးမႃး ၵူဝ်ၶဝ်လႆႈလီဢၢႆပိူၼ်ႈၼႆ လူဝ်ႇလႆႈႁူႉ။ သွင်၊ ၽၢႆႇၼႃႈၶႅၵ်ႇ ဢမ်ႇၼၼ် ၽၢႆႇၼႃႈဢူၺ်းၵေႃႉ ယႃႇတွပ်ႇၵႂၢမ်းတႅၼ်းတၢင် တတ်းၼႃႈတေႃႇၸဝ်ႈၽူဝ် ႁႂ်ႈၶဝ်တွပ်ႇၵႄႈၶႆႁင်းၵူၺ်းၶဝ်လႄႈ ၼင်ႇႁိုဝ်ၶဝ်တေမီးသရေႇၼႃႈတႃ။ သၢမ်၊ ၽၢႆႇၼႃႈလုၵ်ႈဢွၼ်ႇႁဝ်း ယႃႇပွင်ႉၸေး ယႃႇလႃႇၸေး ယႃႇႁဵတ်းၶိတ်ႈႁဵတ်းပၢႆႇ တေႃႇၸဝ်ႈၽူဝ်ၼႄလုၵ်ႈဢွၼ်ႇႁဝ်းလႃးလႃး။ ဝၢႆးမႃး ၵူဝ်ၶဝ်လႆႈယိူင်ႈလႄႈ ၵူဝ်ၶဝ်ဢမ်ႇမီးလွင်ႈၼပ်ႉထိုဝ်ႁဝ်း။ သီႇ၊ ယႃႇၸႂ်ႉၸဝ်ႈၽူဝ်ႁဵတ်းၵၢၼ်မိူၼ်လုၵ်ႈၼွင်ႉၵိၼ်ၸၢင်ႈ ဝၢႆးမႃး ၵူဝ်ၶဝ်လႆႈဢိမ်ႇၸၢၼ်ႈၽွႃႉၼႃႈႁိူၼ်း တေႃႇလုၵ်ႈလၢင်းၼၢင်းမေး။ ႁႃႈ၊ ယႃႇဢဝ်ၸဝ်ႈၽူဝ်ပိူၼ်ႈမႃးလၢတ်ႈတႅၵ်ႈၼိူင်းၵၼ်တင်းၸဝ်ႈၽူဝ်ႁဝ်းလႃးလႃး ယွၼ်ႉမၼ်းတေၵဝ်းၼႃႈႁေႃတေႃႇႁိူၼ်းႁဝ်းလူႉၵူၼ်ႇပင်းၼႆယဝ်ႉ။ ႁူၵ်း၊ ယႃႇပွင်ႉလႃႇၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈတေႃႇၸဝ်ႈၽူဝ် ၵူဝ်ဝၢႆးမႃး ၶဝ်ၸၢင်ႈဢိမ်ႇမိူဝ်ႇၼႃႈႁိူၼ်းသေ ၼႃႈႁိူၼ်းႁဝ်းၵေႃႈ ၸၢင်ႈတူၵ်းတႅမ်ႇၵွတ်ႇၽၢၼ်။ ၸဵတ်း၊ ဢမ်ႇၵျိူၵ်ႈဢူၺ်းၵေႃႉ ဢမ်ႇၵျိူၵ်ႈပီႈၼွင်ႉၸဝ်ႈၽူဝ်ႁဝ်းၵေႃႈ ယႃႇၼႄၽႃႁၢင်ႈ ဢၼ်ႁဵတ်းႁႂ်ႈဢမ်ႇလႆႈၸႂ် ဝၢႆးမႃးၵွႆႈလၢတ်ႈၼႄတေႃႇၸဝ်ႈၽူဝ်ႁဝ်းလွႆးလွႆး။ ပႅတ်ႇ၊ ယႃႇႁၢမ်ႈသီးၸဝ်ႈၽူဝ်ႁဝ်း ၶဝ်ႈၵႄႈဢွၵ်ႇၵၢင်တူင်ႇဝူင်းၵူၼ်းလႃးလႃး ယွၼ်ႉတႃႇႁဝ်းႁႂ်ႈမီးၼႃႈမီးတႃ ၼႂ်းၵႄႈၵၢင်ၵူၼ်းတင်းၼမ်ၼႆ ယႃႇပေလိုမ်းဝူၼ်ႉ။ ၵဝ်ႈ၊ ယႃႇဢဝ်လွင်ႈတၢင်းတီႈယုပ်ႈယွမ်းၸဝ်ႈၽူဝ်ႁဝ်းသေ တေႃႉတႆႇၶႆႈၼႄပိူၼ်ႈ သေႉၼႄးၵႄႉယႄႉ ၶႃႈထိုင်ၸိုဝ်ႈၸဝ်ႈၽူဝ်ႁဝ်းၼႄပိူၼ်ႈလႃးလႃး ယွၼ်ႉဝႃႈတီႈယုပ်ႈယွမ်းၸဝ်ႈၽူဝ်လႄႈ လွင်ႈယုပ်ႈယွမ်းၼႂ်းၼႃႈႁိူၼ်းႁဝ်းၼၼ်ႉ မၼ်းပဵၼ်ၾႆးၼႂ်းႁိူၼ်းႁဝ်းၵူၺ်း။ ၾႆးတၢင်းၼွၵ်ႈ ဢမ်ႇၼၼ် ၵူၼ်းတၢင်းၼွၵ်ႈ ဢမ်ႇထုၵ်ႇလီလႆႈႁူႉ။ ႁဝ်းပဵၼ်မႄႈၸဝ်ႈႁိူၼ်း မႄႈလုၵ်ႈဢွၼ်ႇယဝ်ႉ ယႃႇႁႅင်ႉၶႅၼ် ယႃႇႁႅင်ႉႁၢမ်ႈ ယႃႇႁႅင်ႉထိင်းၵျၢမ်းၼႃႇဢႃးလႃး ယႃႇၶႂ်ႈဢဝ်ပေႉပုၼ်ႈၼိူဝ်ၵၼ် ယႃႇၶႂ်ႈႁဵတ်းသလႃႇတေႃႇၵၼ် လူဝ်ႇဝႆႉမႅတ်ႉတႃႇၽဵင်ႇပဵင်းၵၼ် ပွင်ႇၸႂ်ၵၼ် ၶဝ်ႈႁႃၵၼ် ၼႆယဝ်ႉ။ ပိူၼ်ႈၸင်ႇႁွင်ႉဝႃႈ မေးလီၽူဝ်ႁၵ်ႉ ၸူမ်းတၵ်ႉလၢတ်ႈတေႃႇ ဢုပ်ႇၵျေႃႇၼႃႈႁိူၼ်းမူၼ်း ၵူၼ်းၶွၼ်ႇငိုၼ်းလိူင်ႇၼႆယဝ်ႉ။ မၢႆတွင်း သင်ဝႃႈလႆႈလၢတ်ႈၽိတ်းလႄႈ မီးလွင်ႈယုပ်ႈယွမ်းၼႆၸိုင် ယွၼ်းၶႂၢင်ႉပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် တင်းၼမ်တင်းလၢႆယူႇဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ယူႇတီႈပၢႆးဝူၼ်ႉၶပ်ႉ တႅမ်ႈမွၵ်ႇလၢတ်ႈဝႆႉၼင်ႇၼႆၶႃႈ။ ဢၼ်ၼႆႉၵေႃႈ မႄႈၸဝ်ႈႁိူၼ်း ဢမ်ႇၼၼ် ဢၼ်တိုၵ်ႉတေပဵၼ်မႄႈၸဝ်ႈႁိူၼ်းၶႃႈၼေႃႈ ဢမ်ႇၼၼ် ဢၼ်ပႆႇတႄႇၼႃႈႁိူၼ်းၵေႃႈယဝ်ႉ လီလႆႈႁူႉ လီလႆႈၾၢင်ႉတႄႉတႄႉၶႃႈၼေႃႈ။ ၸရေးၵေႃႇမိူင်းႁဝ်းၶႃႈ ၵႆႉၵႆႉလၢတ်ႈယူႇၶႃႈၼေႃႈ ပၼ်ႁႃၼႃႈႁိူၼ်း ၼႃႈႁိူၼ်းဢဝ်ၼႆႉ မိူၼ်ၸိူင်ႉၼင်ႇဝႃႈ ပိုၼ်ႉၶၢမ်ႇၸၢဝ်းၶိူဝ်းၵူၼ်း ၼႃႈႁိူၼ်းမူၼ်းပဵၼ်ငဝ်ႈၼႆၶႃႈၼေႃႈ။ ပုၼ်ႈၽွၼ်းၸဝ်ႈၽူဝ် ထုၵ်ႇလီႁဵတ်းပၼ်ၼိူဝ်ၼၢင်းမေးၸိူင်ႉႁိုဝ်လၢႆလၢႆ၊ ပုၼ်ႈၽွၼ်းၼၢင်းမေး ထုၵ်ႇလီႁဵတ်းပၼ်ၼိူဝ်ၸဝ်ႈၽူဝ်ၸိူင်ႉႁိုဝ်လၢႆလၢႆၼႆၵေႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးမႃးဝႆႉယဝ်ႉၶႃႈၼေႃႈ။ ပုၼ်ႈၽွၼ်းၼၢင်းမေး လူဝ်ႇႁဵတ်းပၼ်ၼိူဝ်ၸဝ်ႈၽူဝ် မီးႁႃႈပိူင်ၶႃႈၼေႃႈ။ ၼိုင်ႈၼႆႉ ၶိုင်ပွင်ၼႃႈႁိူၼ်းယေး၊ သွင် ၸၢႆႇပိတ်ႉၸေးဢွမ်ဢီႈ၊ သၢမ် ယႃႇလဝ်ႈၽိတ်းၵႃႇမေႇ၊ သီႇ ၸႂ်ႁၵ်ႉသေပႅင်းၶိူဝ်း၊ ႁႃႈ ယႃႇၶႃႈၼႃႇဢိုၼ်ဢၢၼ်း မီးၵၢၼ်တႃႇၼၢင်းမေးႁႃႈယိူင်ႈၼႆၶႃႈၼေႃႈ။ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ႁေႃးမႃးၶႃႈၼေႃႈ။ သုၼ်ႇယႂ်ႇမၼ်း ဢၼ်ၼႂ်းတႆးႁဝ်းၶႃႈ ၵႆႉၵႆႉပဵၼ်ပေႃႈႁၢင်ႉမႄႈႁၢင်ႉ ဢၼ်ၼမ်ၼႃႇဢလႃးပလႃး ၵၢပ်ႈပၢၼ်ယၢမ်းလဵဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢိင်ၼိူဝ်လွင်ႈႁဝ်းၶႃႈ ဢမ်ႇႁူႉပုၼ်ႈၽွၼ်းၼၢင်းမေး လႄႈ ဢမ်ႇႁူႉပုၼ်ႈၽွၼ်းၸဝ်ႈၽူဝ်ၶႃႈၼေႃႈ။ သွင်တၢပ်ႈၸွင်ႇပဵၼ်ႁူၺ်ႈ ဢမ်ႇပႃးလူၺ်ႈၽၢႆႇလႂ်ၼႆ ယွၼ်ႉႁဝ်းၶႃႈဢဝ်ပေႉပုၼ်ႈၼိူဝ်ၵၼ် ယွၼ်ႉႁဝ်းၶႃႈဢမ်ႇမေႃဝႆႉဝၢင်းၸႂ်မႃႇၼႃႉတေႃႇၵၼ်လႄႈ သုၼ်ႇယႂ်ႇမၼ်း ၵႆႉၵႆႉပဵၼ်ပေႃႈႁၢင်ႉမႄႈႁၢင်ႉ ၵမ်ႈပႃႈၼမ်ၶႃႈၼေႃႈ။ ၵမ်ႈၼမ် ပေႃးႁဝ်းၶႃႈၵႂႃႇႁၼ်ပေႃႈႁၢင်ႉမႄႈႁၢင်ႉၼႆ ပေႃးႁဝ်းၶႃႈထၢမ်ၵၢင်ၸႂ်ၶဝ်ၼႆ ပေႃးႁဝ်းၶႃႈၵႂႃႇထၢမ်မႄႈႁၢင်ႉ သမ်ႉတေဝႃႈၽၢႆႇၽူႈၸၢႆးၽိတ်း၊ ပေႃးႁဝ်းၶႃႈၵႂႃႇထၢမ်ပေႃႈႁၢင်ႉ သမ်ႉဝႃႈၽၢႆႇမႄႈယိင်းၽိတ်း ၽၢႆႇၽူႈယိင်းၽိတ်းၼႆၶႃႈၼေႃႈ။ ၵဝ်ႉၼႄၵႃ ၵႃၼႄၵဝ်ႉ ဢမ်ႇမေႃယဝ်ႉမေႃဝၢႆးၶႃႈၼေႃႈ။ ပေႃႈႁၢင်ႉမႄႈႁၢင်ႉၼႆႉၵေႃႈ ပဵၼ်မႃးယူႇၶိူဝ်းၶိူဝ်းလႄႈ ၼမ်မႃးယူႇၵူႈမိုဝ်ႉၵူႈဝၼ်းၶႃႈၼေႃႈ။ ဢေႃႈၶႃႈ ယုမ်ႇယမ်ဝႃႈ ဝီႇတီႇဢူဝ်ႇႁူဝ်ၼႆႉၵေႃႈ တေမီးၽွၼ်းလီတႃႇ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းတိုၵ်ႉပဵၼ်မႄႈၸဝ်ႈႁိူၼ်းၼုမ်ႇလႄႈသင် ဢမ်ႇၼၼ် ဢၼ်တေပဵၼ်လႄႈသင် ဢမ်ႇၼၼ် ဢၼ်ပႆႇပဵၼ်လႄႈသင် ယုမ်ႇယမ်ဝႃႈ တေမီးၽွၼ်းလီတႃႇသူၸဝ်ႈၼႆလႄႈ ၶႃႈယွတ်ႈဢိၼ်း ၸင်ႇလႆႈဢဝ်မႃးၵဵပ်းပိုၼ်ၽႄႈ မႅင်ႇပၼ် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ႁႂ်ႈလႆႈႁပ်ႉႁူႉၵႂႃႇၸွမ်းၵၼ်ယူႇဢေႃႈ။ ဢေႃႈၶႃႈ သင်ဝႃႈ ဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတႃႇ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၵူႈၵေႃႉယူႇၸိုင် ပိူဝ်ႈတႃႇတေမီးဝီႇတီႇဢူဝ်ႇထႅင်ႈမႂ်ႇမႂ်ႇၼၼ်ႉ ယႃႇလိုမ်းၶဝ်ႈမႃးတိတ်းတၢမ်း လၢႆႉ သျႄး ပၼ်ၶွင်ႉၶႃႈ ယွတ်ႈဢိၼ်းၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။